မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 17 လိူၼ်ထူၼ်ႈ 4 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၵူၼ်းၼုမ်ႇႁႅင်းၵၢၼ်မၢၼ်ႈ မၢင်ႇႁူဝ်ၵၼ်တီႈၼႂ်းပွႆးသွၼ်းၼမ်ႉ မိူင်းထႆး လူႉတၢႆၼိုင်ႈၵေႃႉၼႆႉၶႃႈ။ တီႈဝဵင်းသမုတ်ႉသႃၶွၼ်း မိူင်းထႆးပွတ်းၵၢင်ၼၼ်ႉၼႆႉၶႃႈၼေႃႈ ၵူၼ်းၼုမ်ႇႁႅင်းၵၢၼ်မၢၼ်ႈ လႆႈၽိတ်းၽႅၵ်ႇမၢင်ႇႁူဝ်ၵၼ်ပဵၼ်ၸုမ်း ႁဵတ်းႁႂ်ႈမီးၵူၼ်းလူႉတၢႆၸွမ်းၼိုင်ႈၵေႃႉ ၺႃးတီႉၺွပ်းသီႇၵေႃႉၼႆႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ တၢင်းသိုဝ်ႇၶၢဝ်ႇၸူဝ်းသူဝ်ႇ တႅမ်ႈမွၵ်ႇၵႂႃႇဝႃႈ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 4 2025 ၼႆႉ ပဵၼ်ဝၼ်းသၢင်းၵႅၼ်ႇတူၵ်းၼႆႉၶႃႈ။ မိူဝ်ႈၶၢဝ်းယၢမ်းႁူဝ်ၶမ်ႈၼၼ်ႉ တၢင်းၽၢႆႇၸဝ်ႈၼႃႈတီႈ ပလိၵ်ႈႁၢၼ် သမုတ်ႉသႃၶွၼ်းၼႆႉၶႃႈၼေႃႈ လႆႈငိၼ်းၶၢဝ်ႇဝႃႈ မီးၵူၼ်းၺႃးဢဝ်မိတ်ႈတႅင်း တီႈၸဵင်ႇတၢင်းမၢႆ 17 ပွၵ်ႉတႃႈသၢႆးၼႆႉလႄႈ လႆႈပႃးတင်းၵႃးတၢင်ႇၵူၼ်း ပဵၼ်ၶိုၵ်ႉၶၵ်ႉ ၸုမ်းၸွႆႈထႅမ်လႄႈ ၸဝ်ႈၼႃႈတီႈၶဝ် ၵႂႃႇၵူတ်ႇၸႅတ်ႈတူၺ်းၼႆႉၶႃႈ။ ၸင်ႇသမ်ႉလႆႈႁၼ်ၵူၼ်းၼုမ်ႇၵေႃႉၼိုင်ႈ ၼွၼ်းငၢႆၼႂ်းၵွင်လိူတ်ႈၼႆႉၼေႃႈ မီးႁွႆးမိတ်ႈတႅင်းသႂ်ႇတီႈၼႃႈဢူၵ်းလႄႈ ၼႃႈတွင်ႉၼႆႉၶႃႈ။ မိူဝ်ႈတၢင်းၽၢႆႇၸဝ်ႈၼႃႈတီႈၶဝ်ၵႂႃႇထိုင် မၼ်းၸၢႆးဢမ်ႇမီးသၢႆၸႂ်ယဝ်ႉၼႆႉၶႃႈဢေႃႈ။ ၵူၼ်းၸိူဝ်းႁိမ်းႁွမ်းလၢတ်ႈဝႃႈ ၵေႃႉၺႃးတႅင်းၼၼ်ႉ ၸိုဝ်ႈႁွင်ႉဝႃႈ ၸေႇယႃႉၵျေႃႇၼႆႉၶႃႈၼေႃႈ ဢႃႇယု 26 ပီၼႆႉၶႃႈ ႁဵတ်းၵၢၼ်ယူႇတီႈၼႂ်းမႁႃႇသႆးၼႆႉၶႃႈၼေႃႈ။ မိူဝ်ႈၼၼ်ႉၼႆႉၵေႃႈ ၸုမ်းၶဝ်ဢွၼ်ၵၼ်လဵၼ်ႈၼမ်ႉယူႇတီႈ ပၢၵ်ႇတၢင်းမၢႆ 15 ၸင်ႇသမ်ႉမီးၵူၼ်းၼုမ်ႇမၢၼ်ႈၸုမ်းၼိုင်ႈၶဝ်ႈမႃး ၵွပ်ႈပိူဝ်ႈၼၼ်လႄႈ ဢွၼ်ၵၼ်ႁူတ်းၼမ်ႉသႂ်ႇၼႆႉၶႃႈၼေႃႈ။ ၸေႇယႃႉၵျေႃႇ ၵေႃႉတၢႆသမ်ႉ ဢဝ်မုၼ်ႇၵႂႃႇတႃးသႂ်ႇၼႃႈၼၢင်းယိင်းၵေႃႉၼိုင်ႈၼႆႉၶႃႈ။ ၵေႃႉပဵၼ်ၸူႉမၼ်းၼၢင်း ဢမ်ႇႁၢၼ်ႉၸႂ်သေလႄႈ လႃႇသႂ်ႇလႄႈ လႆႈၽိတ်းမေႃးမၢင်ႇႁူဝ်ၵၼ်ၼႆႉၶႃႈ။ ပၢႆထူၵ်ႈဢဝ်မိတ်ႈဢွၵ်ႇမႃးသေလႄႈ လမ်းတႅင်း ၸေႇယႃႉၵျေႃႇၵေႃႈလႅၼ်ႈပၢႆႈ။ မိူဝ်ႈမႃးထိုင်တီႈၸဵင်ႇတၢင်း 17 သမ်ႉ ၶီႈလိုတ်ႉသေလူမ်ႉၵႂႃႇၼႆႉၶႃႈၼေႃႈ။ ၵေႃႉမႃးၸွမ်းတၢင်းလင် ဢဝ်မိတ်ႈတႅင်းသႂ်ႇမၼ်းၸၢႆး လၢႆလၢႆၵမ်းလႄႈ ပေႃးယဝ်ႉ ၶီႈလူတ်ႉၶိူင်ႈသေ လႅၼ်ႈပၢႆႈၵႂႃႇမူတ်းၼႆႉၶႃႈၼေႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ် ၽုၺ်ႇတူၺ်းၵွင်ႈဝူင်းၸွၼ်း CC ၶႅမ်ႇမရႃႇသေလႄႈ ၸွမ်းႁႃၵူၼ်းႁၢႆႉ ၵႂႃႇတီႉၺွပ်းလႆႈၶဝ်သီႇၵေႃႉ ၼႂ်းၶိုၼ်းၼၼ်ႉၵမ်းလဵဝ်ၼႆႉၶႃႈ။ ပႃးတင်းမိတ်ႈဢၼ်တႅင်းၵူၼ်းတၢႆလႄႈ လူတ်ႉၶိူင်ႈဢၼ်ၶီႇသေလႅၼ်ႈပၢႆႈ။ ၸိူဝ်းၶဝ်ၸိုဝ်ႈႁွင်ႉဝႃႈ ဢွင်ႇထူၺ်း ဢႃႇယု 22 ပီလႄႈ ၼၢႆးၼၢႆးဢွင်ႇ ဢႃႇယု 30 ပီ၊ ၵွင်းၶၢၼ်ႉၵျေႃႇ ဢႃႇယု 25 ပီလႄႈ ၼႃႇတီႇဝိၼ်း ဢႃႇယု 22 ပီၼႆႉၶႃႈ။ တၢင်းၽၢႆႇၸဝ်ႈၼႃႈတီႈၶဝ် ဢဝ်တၢင်းၽိတ်းၵႂႃႇဝႃႈလူၺ်ႈလွင်ႈ ႁူမ်ႈၵၼ်ၵေႃႇၵၢၼ်ႁၢႆႉ ႁူမ်ႈၵၼ်ၶႃႈၵူၼ်းတၢႆ ႁႅမ်ၵူၼ်းတၢႆၼႆၶႃႈ။ ၼႂ်းဝၼ်းလဵဝ်ၼၼ်ႉၵူၺ်းၼင်ႇၵဝ်ႇၼႆၶႃႈ ၼႂ်းဝၼ်းထီႉ 14 ၼႆႉၵူၺ်း တီႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇၼၼ်ႉၵေႃႈ ႁႅင်းၵၢၼ်မၢၼ်ႈၼႆၶႃႈၼေႃႈ လႆႈၽိတ်းမေႃးၵၼ် တႅင်းၵၼ်သေလႄႈ လူႉတၢႆၵႂႃႇၼိုင်ႈၵေႃႉမိူၼ်ၵၼ်ၼႆၶႃႈ။ လွင်ႈတၢင်းလႆႈပဵၼ်ၵႂႃႇတီႈႁိူၼ်းတိုၵ်းထႅဝ် ဢၼ်မီးတီႈၼႂ်းပွၵ်ႉမေႃႇဝိၼ်း မူႇ 8 ဝဵင်းသီႇရႃႇၶျႃးၼႆၶႃႈၼေႃႈ ၵေႃႈမီးႁႅင်းၵၢၼ်မၢၼ်ႈၵေႃႉၼိုင်ႈ ၶဝ်ႈမႃးတီႈၼႂ်းႁွင်ႈလုၵ်ႈ ဢၼ်မီးသွင်ၵေႃႉပီႈၼွင်ႉယူႇၼၼ်ႉသေလႄႈ ၽိတ်းၽႅၵ်ႇမေႃးမႄးသွင်ပီႈၼွင်ႉ ၺႃးဢဝ်မိတ်ႈတႅင်းၼႆၶႃႈ။ ၵေႃႉပဵၼ်ပီႈၸၢႆး ဢႃႇယု 30 ပီ လူႉတၢႆထိုင်တီႈသေလႄႈ ၵေႃႉပဵၼ်ၼွင်ႉၸၢႆး လႆႈတိူဝ်ႉမၢတ်ႇၸဵပ်းၼႆၶႃႈ။ ယၢမ်းလဵဝ် ၸဝ်ႈၼႃႈတီႈ တိုၵ်ႉၸွပ်ႇၸၢမ်းလမ်းႁႃၵူၼ်းႁၢႆႉယူႇ။ ၵူၼ်းႁိမ်းႁွမ်းဝႃႈ ၸိူဝ်းၶဝ်ၼႆႉ ၵမ်းၵမ်းၵႆႉၵႆႉၽိတ်းမေႃးၵၼ်ယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းႁႅင်းၵၢၼ်မၢၼ်ႈၼႆၶႃႈၼေႃႈ ၽိတ်းၵၼ်ၼႂ်းဝၼ်းပွႆးသၢင်းၵႅၼ်ႇၼႆၶႃႈ။ တေၵႂႃႇလႄႇတီႈလႂ်ၼႆၵေႃႈ လီလႆႈၽၢင်ႉသတိတႄႉတႄႉၼႆၶႃႈၼေႃႈ။ ၵုမ်ႇဝႆးရုၼ်ႈ ၵမ်ႈၼမ်ၼႆႉၵေႃႈပဵၼ်ၵူၼ်း ၵေႃႉဢၼ်ၵႂႃႇၸွမ်းၵေႃႉႁၵ်ႉၵၼ်သေလႄႈ ဢဝ်ပႅင်ႈတႃႇၼႃႈၵၼ်ၶႃႈၼေႃႈ ၵႆႉလႄႇၽိတ်းမေႃးၵၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၾႆးမႆႈၵႃးတီႈႁိမ်းပၢင်ပွႆး ပွႆႇၼူႉၾႆးမိူင်းထႆးၼႆၶႃႈ ႁဵတ်းႁႂ်ႈၾႆးမႆႈၵႂႃႇလူႉၵႂႃႇၸွမ်းႁႃႈလမ်းၼႆၶႃႈ။ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 2025 ၶၢဝ်းယၢမ်းႁူဝ်ၶမ်ႈ ပဵၼ်လွင်ႈၾႆးမႆႈလူတ်ႉၵႃး တီႈၼႂ်းပၢင်ပွႆးၼူႉၾႆး ၶေႉၵၼ်ၼႆၶႃႈၼေႃႈ တီႈထုင်ႉဢီႇသၢၼ်ႇ မိူင်းထႆးၼႆၶႃႈ သဵင်ႁွင်ႇဝၼ်းဢွၵ်ႇ လႄႈ ၵႃးႁႃႈလမ်း လႆႈပႃးၵႂႃႇၼႂ်းၵွင်ၾႆးၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼႂ်းဝၼ်းထီႉ 15 ၼႆႉ တီႈဝၢၼ်ႈၶုမ်ငိုၼ်း ဢိူင်ႇၶုမ်ငိုၼ်း ၸႄႈဝဵင်းယႃႇသေႃးထွၼ်းၶဝ် မီးပွႆးပွႆႇၼူႉၾႆး ၶေႉၶဵင်ႇၵၼ်။ ထိုင်မႃးၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉ လႆႈႁၼ်ၾႆးလုၵ်ႉမႆႈ တီႈၵႃးႁၢႆႉလၵ်ႉလမ်းၼိုင်ႈၼႆၶႃႈၼေႃႈ ဢၼ်ၵိုတ်းဝႆႉတီႈၼႂ်းထုင်ႉၼႃးၼၼ်ႉၼႆၶႃႈ။ ၵူၺ်းၵႃႈဝႃႈ ယူႇၵမ်းလဵဝ် သိုပ်ႇလၢမ်းမႆႈၵႂႃႇ ၵႃးဢၼ်ပဵၼ်ထႅဝ်ဝႆႉႁိမ်းႁွမ်းၸိူဝ်းၼၼ်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ် ၸွႆႈၵၼ်ဢဝ်ၵိင်ႇမႆႉၽတ်ႉသႂ်ႇ ႁႂ်ႈၾႆးမွတ်ႇၵေႃႈ ဢမ်ႇမွတ်ႇၼႆၶႃႈ။ ယွၼ်ႉပိူဝ်ႈဝႃႈ ၼႂ်းထုင်ႉၼႃးၼၼ်ႉ မီးတေႃႇပီႇၽိူင်း ႁႅင်ႈႁွင်ႇဝႆႉလႄႈ ယိင်ႈၶႅၼ်းထႅမ်ႁႅင်း ႁႂ်ႈၾႆးလုၵ်ႉမႆႈႁႅင်းၼႆၶႃႈ။ လူတ်ႉၶႄမွတ်ႇၾႆးၶဝ် လႆႈမႃးမွတ်ႇပၼ် ႁိုင်ထိုင် 1 ၸူဝ်ႈမူင်း ၸင်ႇၵွႆႈယဵၼ်ၵႂႃႇၼႆၶႃႈ။ ၵူၺ်းၵႃႈဝႃႈ ၵႃးလႆႈလူႉၵွႆပႃးၵႂႃႇ တီႈၼႂ်းၵွင်ၾႆးတင်းသဵင်ႈ တႃႇႁႃႈလမ်းၼႆၶႃႈ။ လွင်ႈတၢင်းဢၼ်ၾႆးလႆႈမႆႈၼၼ်ႉတႄႉၵေႃႈ မိူဝ်ႈတႄႇမၼ်းတႄႉ ထၢင်ႇဝႃႈ ၶႆႇၾႆးတီႈၼူႉၾႆး ပိဝ်မႃးသႂ်ႇသေ တူၵ်းသႂ်ႇၵႃးၼႆၶႃႈ။ ၵူၺ်းၵႃႈဝႃႈ ၸုမ်းပွင်ၵၢၼ်ပၢင်ပွႆးၶဝ်ဝႃႈ တီႈဢၼ်ပဵၼ်ၾႆးမႆႈလႄႈ တီႈမီးၶဵင်ႇပၢင်ပွႆးၼူႉၾႆး ယၢၼ်ၵႆပဵၼ်ယူႇမွၵ်ႈ 60 မီႇတႃႇ တီႈဢၼ်ၼူႉၾႆးတူၵ်းၼၼ်ႉ ယိင်ႈၶႅၼ်းၵႆမွၵ်ႈ 800 မီႇတႃႇၼႆၶႃႈ။ ဢမ်ႇၼၼ်ၵေႃႈ ၼႂ်းၵႃးလမ်းၼၼ်ႉ ၸဝ်ႈမၼ်းလိုမ်းဝႆႉၾူၼ်း ဢမ်ႇၼၼ်ၵေႃႈ ပႃႇဝႃႇပႅင်ႉ တီႈသၢင်ႈၾူၼ်း ယွၼ်ႉပိူဝ်ႈလႅတ်ႇၵေႃႈမႆႈႁႅင်းလႄႈ လုၵ်ႉတီႈၼၼ်ႈသေ တေပဵၼ်ၾႆးမႆႈ ဝႃႈၼႆၶႃႈၼေႃႈ။ ၸဝ်ႈၶွင်ၵႃးတႄႉၵေႃႈ ထဵင်ဝႆႉဝႃႈ ဢမ်ႇလႆႈလိုမ်းဝႆႉၼႆၶႃႈဢေႃႈ။ ၸဝ်ႈၵႃးဢၼ်ၺႃးၾႆးမႆႈ ၵမ်ႈၽွင်ႈဝႃႈ မိူဝ်ႈၶဝ်မႃးၵိုတ်းၵႃးၶဝ်သေလႄႈ ၵႂႃႇတူၺ်းပွႆးၼၼ်ႉၵေႃႈ ၵေႃႇမတီႇပၢင်ပွႆးၶဝ် ၵဵပ်းငိုၼ်းၵႃႈၽၢၵ်ႇလူတ်ႉၵႃးဝႆႉ ၵဵပ်းငိုၼ်းယဝ်ႉ ဢမ်ႇတူၺ်းပၼ်လီလႄႈ ၶဝ်ၵူဝ်လႆႈသၢႆႈတႅၼ်းၶိုၼ်းၼႆၶႃႈ။ တီႈထုင်ႉဢီႇသၢၼ်ၼႆႉၼႆၶႃႈၼေႃႈ ၵူႈပီပီၼႆႉ တေမီးပၢင်ပွႆးၶေႉၶဵင်ႇၵၼ်ၼႆၶႃႈၼေႃႈ မိူၼ်ၸိူင်ႉၼင်ႇ ႁဵတ်းၼူၾႆးၶေႉၶဵင်ႇၵၼ်ၸိူဝ်းၼႆႉၼႆၶႃႈ။ ၵူၼ်းမိူဝ်ႈၵွၼ်ႇ ယိူင်းဢၢၼ်းႁႂ်ႈၾိင်ႈၾႃႉလီငၢမ်း ၾူၼ်တူၵ်းမႅၼ်ႈမၢၼ်ႇသေလႄႈ မၢၵ်ႇၶဝ်ႈတဝ်ႈၼမ်ႉ ၵိုၼ်းၶွၼ်ႇလီလႄႈ ၸင်ႇယိုဝ်းၼူၾႆးၶိုၼ်ႈၾႃႉ တိူင်ႇၵၢဝ်ႇယွၼ်းသူးထိုင် ၶုၼ်ၽီၾႃႉၾူၼ်ၶဝ်ၼႆၶႃႈ။ ယွၼ်ႉပိူဝ်ႈဝႃႈ ႁဵတ်းပွႆးၼူၾႆးမိူင်းထႆးသေလႄႈ ႁဵတ်းႁႂ်ႈၾႆးမႆႈလူတ်ႉၵႃးၵႂႃႇႁႃႈလမ်းၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝိႁၢၼ်ၵျွင်းၵျၢင်ႇတူဝ်းၼႆၶႃႈ ဢၼ်မီးၵူၼ်းလူႉတၢႆၸွမ်းႁူၵ်းၵေႃႉၼႆၶႃႈ။ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 2025 ၼႆႉၼႆၶႃႈၼေႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉ ႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ လႆႈဢဝ်မၢၵ်ႇလူင် 1500 ပွင်ႇ သွင်လုၵ်ႈ ပွႆႇသႂ်ႇၼိူဝ်ဝိႁၢၼ်ၵျွင်း ဝၢၼ်ႈၵၼ်းၼီႇ ၸၢမ်ႇပျႃႉ ဝဵင်းၵျူဝ်ႇတူဝ်ႇၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းမိူင်း လႆႈလူႉတၢႆၵႂႃႇၸွမ်းႁူၵ်းၵေႃႉ ယဝ်ႉၵေႃႈ သင်ႇၶၸဝ်ႈသီႇတူၼ်လႄႈ ၵူၼ်းမိူင်းလႆႈမၢတ်ႇၸဵပ်းၸွမ်း ဝႃႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ဢၼ်ထုၵ်ႇၺႃးပွႆႇမၢၵ်ႇသႂ်ႇၼႆႉ ဢမ်ႇမီးပၢင်တိုၵ်းသိုၵ်းသိူဝ်သင် တိူဝ်ႉၺႃးၵႃးလမ်းၼိုင်ႈလႄႈ ၵူၼ်းဝၢၼ်ႈၸိူဝ်းပႂ်ႉႁပ်ႉၶၢမ်ႇ သိၼ်ဢူးပူၵ်ႉသီႇ ယူႇၼႂ်းဝၼ်းသၢင်းၵႅၼ်ႇၶဝ်ၵေႃႈ လႆႈမၢတ်ႇၸဵပ်းၸွမ်းၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၼႂ်းဝၼ်းသၢင်းၵႅၼ်ႇၼႆႉ ၽွင်းမိူဝ်ႈၵူၼ်းမိူင်းၵႂႃႇၶိုၼ်ႈဝိႁၢၼ်ၵၢၼ်ႇၵျွင်းသေလႄႈ ပႂ်ႉဢဝ်သိၼ်ၽွၼ်း ဢူးပူၵ်ႉသီႇလႃႉယူႇၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တင်ႈၸႂ်ဢဝ်မၢၵ်ႇပွႆႇသႂ်ႇဝိႁၢၼ်လႄႈ လႃႈလဵဝ်ၵွင်လူင်လၢမ်းယိုဝ်းသႂ်ႇၸွမ်းဝၢၼ်ႈၼႂ်းဢိူင်ႇ လၢတ်ႈၼႄၼင်ႇၼႆ။ ယွၼ်ႉဝႃႈ ၼႂ်းလိူၼ်ဢေႇပရႄႇ ၼႂ်းဝၼ်းထီႉ 14 ၶၢဝ်းယၢမ်းၵၢင်ၼႂ်ၼၼ်ႉ တပ်ႉ ၶမယ 545 လႄႈ ၶမယ 546 ၵျၢင်ႇတူဝ်ႇ ဢၼ်ၵုမ်းၵမ်ဝႆႉတီႈလွႆယဵၼ်ႇၵေးတွင်ႇၼၼ်ႉ လႃႈလီႈယိုဝ်းၵွင်ႈသႂ်ႇၵူၼ်းမိူင်း ဝၢၼ်ႈယေႇပူႇၵီး ဝၢၼ်ႈၵေႃႇဝႃႇလိၼ်း ဝၢၼ်ႈၵေႃႉဝႃႇလႄး ဝိၼ်းပျႃႉ ၼွင်တမမ်ႇ တမိၼ်ႇတုတ်ႉ တွင်ႇၵမ်ႇပယဵၵ်ႉ မိင်ႇၵလူင်ႇ ၵၼ်းၼီႇ ၸႃႉၵႂႃႇၸိူဝ်းၼႆႉလႄႈ ႁူဝ်ၼပ်ႉၵူၼ်းမၢတ်ႇၸဵပ်းၼၼ်ႉ တေတိူဝ်းၼမ်မႃးထႅင်ႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်ၼႆၶႃႈ။ ၽွင်းမိူဝ်ႈယၢမ်း ၵူၼ်းဝၢၼ်ႈၵူၼ်းမိူင်း ၶိုၼ်ႈၵၢၼ်ႇၶိုၼ်ႈၵျွင်းယူႇၼႆႉ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၶဝ်သမ်ႉ သူင်ႇၶိူင်ႈမိၼ်တိုၵ်းသေလႄႈ မိူဝ်းႁႃပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်းၵူၺ်းဢမ်ႇၵႃး ပွႆႇသႂ်ႇဝတ်ႉဝႃးၽႃႇသိူဝ်ႇ တီႈဢၼ်ၵူၼ်းမိူင်းၵိူဝ်းယမ် တီႈဢၼ်ၵူၼ်းမိူင်းၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်းၼၼ်ႉၼႆၶႃႈ။ လိူဝ်သေၼႆႉၵူၺ်းဢမ်ႇၵႃးၼႆၶႃႈ ၼႂ်းဝၼ်းသၢင်းၵႅၼ်ႇၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇဝၢၼ်ႈပိၼ်ႇၼႄးၵုင်း ၸႄႈဝဵင်းဢိၼ်းတေႃႇမိူၼ်ၵၼ်ၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 4 ၼႆႉၵူၺ်းၼင်ႇၵဝ်ႇ တွၼ်ႈၶၢဝ်းယၢမ်းၵၢင်ဝၼ်း ၸမ်တဵင်ႈ 11 မူင်း 48 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလူင်သွင်လုၵ်ႈ တူၵ်းသႂ်ႇဝၢၼ်ႈပိၼ်ႇၼႄးၵုင်း ဢၼ်မီးတီႈၼႂ်းၸႄႈဝဵင်းဢိၼ်းတေႃႇ တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉၼႆၶႃႈ။ တၢင်းသိုဝ်ႇၶၢဝ်ႇၼႂ်းပိုၼ်ႉတီႈ ဢွၵ်ႇၼႄဝႆႉဝႃႈ မၢၵ်ႇတႅၵ်ႇတိူဝ်ႉသႂ်ႇ ဝတ်ႉၵျွင်းမုၼ်ၸဝ်ႈသေလႄႈ ႁဵတ်းႁႂ်ႈဝတ်ႉၵျွင်း ဝတ်ႉဝႃးၽႃႇသိူဝ်ႇ လူႉၵွႆၵႂႃႇ။ မီးၶၢဝ်ႇဝႃႈ တုမ်ႉတိူဝ်ႉပႃးၵူၼ်းမိူင်း လႆႈမီးလွင်ႈမၢတ်ႇၸဵပ်း ဝႃႈၼႆသေတႃႉ ၵူၺ်းၵႃႈ ၵူၼ်းတၢႆတႄႉၵေႃႈ ဢမ်ႇပႆႇမီးၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၽွင်းပဵၼ်ပွႆးသွၼ်းၼမ်ႉသၢင်းၵႅၼ်ႇယူႇၼႆႉ မိူဝ်ႈၼႂ်းဝၼ်းထီႉ 13 လိူၼ်ဢေႇပရႄႇ ၶၢဝ်းယၢမ်းၵၢင်ၶမ်ႈၼၼ်ႉၵေႃႈ ဢဝ်ႁိူဝ်းမိၼ်ပွႆႇမၢၵ်ႇလူင်သႂ်ႇ ဝၢၼ်ႈၶျွင်းၵျီး ၸႄႈဝဵင်းသပဵၵ်ႉၵိၼ်း တိူင်းဝဵင်းလိူဝ်ႇၼၼ်ႉသေလႄႈ ႁဵတ်းႁႂ်ႈမီးၵူၼ်းမိူင်းလႆႈလူႉတၢႆၵႂႃႇသွင်ၵေႃႉလႄႈ မၢတ်ႇၸဵပ်းၸွမ်းပႅတ်ႇၵေႃႉ ၵူၺ်းဢမ်ႇၵႃး ႁဵတ်းႁႂ်ႈလင်ႁိူၼ်းၵူၼ်းမိူင်းလႆႈလူႉၵွႆၵႂႃႇၸွမ်း 14 လင်ၼႆၶႃႈဢေႃႈ။ ဝၢႆးသေပဵၼ်လွင်ႈၽႅၼ်ႇလိၼ်ဝႆ မိူဝ်ႈလိူၼ်ထူၼ်ႈ 3 ဝၼ်းထီႉ 28 ၼၼ်ႉယဝ်ႉ ၸုမ်းယိပ်းၵွင်ႈၵၢင်ႇၶဝ် လၢႆလၢႆၸုမ်း လႆႈဢွၼ်ပိုၼ်ၽၢဝ်ႇ ၵိုတ်းတိုၵ်းၸူဝ်ႈၶၢဝ်း တႃႇၸွႆႈထႅမ်ၵူၼ်းထူပ်းၽေးယူႇသေတႃႉ တၢင်းတိုၵ်ႉဢဝ်ႁိူဝ်းမိၼ်လေႃႇတိုၵ်းလႄႈ ပၢင်တိုၵ်းၼႆႉၵေႃႈ တၢင်းတိုၵ်ႉပဵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈ။ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။